ႁဵတ်းလူင်းၵႂႃႇ ၸွမ်းလူၺ်ႈၸႂ်မိူၵ်ႈလိူင်ႇ။ မၼ်းၸင်ႇၸႂ်ႉသိုၵ်းႁၢၼ်မၼ်း ဢဝ်မၼ်းၸၢႆးၵႂႃႇၶင်ဝႆႉတီႈၼႂ်းၶွၵ်ႈၼၼ်ႉသေ ပေႃးၽႅဝ်မႃးၶၢဝ်းၵတ်းမိူဝ်ႈလႂ်ၵေႃႈ တႅပ်းၶေႃးမၼ်းၸၢႆးမိူဝ်ႈၼၼ်ႉၼႆယဝ်ႉ။ ဝၢႆးပၢင်ၶႅၵ်ႇ ၸဝ်ႈယိင်းလႄႈ ၸၢႆးၸႂ်ၵူတ်ႉၼၼ်ႉၵေႃႈ ၸမ်တေတႄႇယဝ်ႉလႄႈ ၸဝ်ႈယိင်းၼၼ်ႉၵေႃႈ ၸင်ႇလႆႈၶိုၼ်းထွၼ်ၶိုၼ်းၵႂၢမ်းမၼ်း ဢၼ်တေတႄႇၼၼ်ႉသေ မၼ်းၼၢင်းဢမ်ႇယွမ်းၵူပ်ႉၵူႈၵၼ်တင်း ၸၢႆးၸႂ်ၵူတ်ႉ ႁၼ်ပုၼ်ႈသုၼ်ႇတူဝ်ၼၼ်ႉလႄႈ ႁဵတ်းႁႂ်ႈမၼ်းၼၢင်းလႆႈဝူၼ်ႉၼမ်ၼႃႇသေ ယဵၼ်းပဵၼ်ၵူၼ်းဢႃႉပႅတ်ႈ။ တီႈၼႂ်းႁေႃၼၼ်ႉၵေႃႈ ပေႃးသုၵ်ႉယုင်ႈၵၼ်ၵႂႃႇမူတ်းယဝ်ႉ။ သူၼ်ႇမၼ်းၸၢႆး တီႈထုၵ်ႇၶင်ယူႇတီႈၼႂ်းၶွၵ်ႈၼၼ်ႉၵေႃႈ မီးငဝ်းလၢႆးတူၵ်းသုမ်း တီႈၼႂ်းၸၢတ်ႈပၢၼ်ယဝ်ႉလႄႈ ၵမ်းၼၼ်ႉ ၸင်ႇမီးမူတ်ႉ တီႈဢၼ်မၼ်းယၢမ်ႈၸွႆႈထႅမ်ၼၼ်ႉ တူဝ်ၼိုင်ႈ မႃးလၢတ်ႈၼႄမၼ်းဝႃႈ ယႃႇပေဝႆႉၸႂ်တူၵ်းသုမ်းၵႂႃႇ၊ ၵူၼ်းမိူၵ်ႈလိူင်ႇၼႆႉ လိုၼ်းသုတ်းမႃးၵေႃႈ တိုၼ်းတေလႆႈႁပ်ႉဝူတ်ႈၵၢမ်ႇၵူၺ်း။ ၵမ်းၼၼ်ႉ ထႅင်ႈဢမ်ႇပေႃးႁိုင် ၼူတီႈဢၼ်မၼ်းယၢမ်ႈၸွႆႈထႅမ်ၼၼ်ႉၵေႃႈ ၸင်ႇလႆႈၵၢပ်ႈတၢင်းၵိၼ်မႃးပၼ်မၼ်းၸၢႆးသေ တွၼ်ႈတႃႇႁႂ်ႈမၼ်းၸၢႆးလႆႈၵိၼ်ဢိမ်ႇတွင်ႉ။ ဝၢႆးသေၼၼ်ႉ ငူးလိူမ်တီႈဢၼ်မၼ်းၸၢႆးယၢမ်ႈၸွႆႈထႅမ်ၼၼ်ႉၵေႃႈ ၸင်ႇလႆႈဢဝ်ၼမ်ႉလီတီႈၼႂ်းတူဝ်မၼ်းၼၼ်ႉ ပၼ်မၼ်းၸၢႆး တွၼ်ႈတႃႇတေၵႂႃႇယူတ်းယႃပၼ်ၼၢင်းႁေႃၶမ်း။ တူၺ်းၶႃႈလူး လွင်ႈမီးၸႂ်လီလႄႈ မီးမဵတ်ႉတႃႇၼၼ်ႉ ဢမ်ႇတွင်ႈလူဝ်ႇမႆႈၸႂ် တွၼ်ႈတႃႇၸၢတ်ႈပၢၼ်တၢင်းၼႃႈသေဢိတ်း။ ၵမ်းၼၼ်ႉ မၼ်းၸၢႆးၵေႃႈ ၸင်ႇလႆႈဢဝ်ၼမ်ႉလီငူးမၼ်းၼၼ်ႉ ၵႂႃႇပၼ်ၼၢင်းႁေႃၶမ်းသေ တၢင်းပဵၼ်ဢႃႉမၼ်းၼၼ်ႉၵေႃႈ ႁၢႆၵႂႃႇၵမ်းလဵဝ်ယူႇယဝ်ႉ။ ၶုၼ်ႁေႃၶမ်းၵေႃႈ လီၸႂ်ၼႃႇလႄႈ ၸင်ႇလႆႈပိုၼ်ၶၢဝ်ႇတႂ်ႈမိူင်းမၼ်းၼၼ်ႉ သမ်ႉပေႃးတူဝ်ႈလင်ၵႂႃႇသဵင်ႈ။ တွၼ်ႈတႃႇမၼ်းၸၢႆးၵေႃႈ လႆႈၶဝ်ႈမႃးယူႇတီႈၼႂ်းႁေႃၼႆႉသေ မၼ်းၸင်ႇလႆႈလၢတ်ႈၼႄလွင်ႈတီႈၸၢႆးၸႂ်ၵူတ်ႉၼၼ်ႉ တီႈၶုၼ်ႁေႃၶမ်းတင်းသဵင်ႈတင်းမူတ်း။ ၶုၼ်ႁေႃၶမ်းၵေႃႈ လႆႈႁၼ်မၼ်းၸၢႆးမီးၼမ်ႉၸႂ်လီၸိူင်ႉၼႆ မၼ်းၵေႃႈလႆႈႁူမ်ၸူမ်းယွင်ႈယေႃးတႄႉတႄႉ။ ၸိူင်ႉၼၼ် မၼ်းၸင်ႇယုၵ်ႉဢဝ်လုၵ်ႈသၢဝ်မၼ်းၼၼ်ႉ ဢၢပ်ႈပၼ်မၼ်းၸၢႆးပဵၼ်ၵူႈႁူမ်ႈၸၢတ်ႈပၢၼ်ယူႇယဝ်ႉ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉၵူၺ်း ၼင်ႇၵဝ်ႇ ၸၢႆးၸႂ်ၵူတ်ႉၼႆႉၵေႃႈ မၼ်းၵူဝ်တၢင်းၽိတ်းမၼ်းထိုင်ႁူၶုၼ်ႁေႃၶမ်းလႄႈ မၼ်းၸင်ႇတေႃႉၶူဝ်းမၼ်းဢွၵ်ႇပၢႆႈ။ ၶုၼ်ႁေႃၶမ်းၵေႃႈ ၸင်ႇလႆႈသင်ႇမၼ်းၸၢႆးမႃးၺွပ်းၸၢႆးၸႂ်မိူၵ်ႈၼႆႉသေ မၼ်းၸၢႆးၸင်ႇလႆႈဝူၼ်ႉထိုင်လွင်ႈဝၼ်းလင်တီႈပူၼ်ႉမႃးၸိူဝ်းၼၼ်ႉ မၼ်းၸၢႆးၸင်ႇလႆႈပွႆႇဝၢင်းၶႂၢင်းပၼ်ၸၢႆးၸႂ်မိူၵ်ႈၼႆႉသေ ပွႆႇမၼ်းမိူဝ်းယူႇတီႈႁိူၼ်းသေ ႁႂ်ႈမၼ်းၸူမ်ယူႇၵႂႃႇၸွမ်းတီႈဢၼ်မၼ်းႁဵတ်းၽိတ်းတေႃႇၼိူဝ်မၼ်းၸၢႆးၼၼ်ႉယူႇယဝ်ႉ။ တွၼ်ႈတႃႇမၼ်းၸၢႆးလႄႈၸဝ်ႈယိင်းၵေႃႈ ၸႂ်ႉၸၢတ်ႈပၢၼ်ယူႇၵႂႃႇၸွမ်းၵၼ်သေ မီးတၢင်းသိူဝ်းၸႂ်ၵႂႃႇယူႇယဝ်ႉ။ ၸိူင်းႁူဝ်ၼႆႉၵေႃႈ သုတ်းၵႂႃႇယဝ်ႉၶႃႈ။